မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၼႂ်းၸႄႈဝဵင်းၾၢႆၶုၼ်ၼႆႉ ပၢင်တိုၵ်းသိုပ်ႇပဵၼ်ၶိုၼ်းထႅင်ႈလႄႈ ၵူၼ်းမိူင်းၼပ်ႉႁဵင်လႆႈပၢႆႈၽေးသိုၵ်း။ ယၢမ်းလဵဝ် ထူပ်းတၢင်းယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်။ သိုၵ်းမၢၼ်ႈလႄႈ ၾၢႆႇပလိၵ်ႈ ၼႂ်းဝဵင်းမူႇၸေႊ ပွႆႇပၼ်ၵူၼ်းႁဵတ်းၵၢၼ်ၸႃးၽႅၼ်ႉ ဢၼ်တီႉၺွပ်းဝႆႉ ၶၢဝ်းတၢင်းပီပၢႆ။ ဢၼ်ပွႆႇဢွၵ်ႇမႃးၼႆႉ မီးၵူၼ်းဢမ်ႇယွမ်း 600 ၵေႃႉ။ ၼႂ်းထုင်ႉပူင်းၼႆႉ ၸဝ်ႈၼႃးၶဝ် လူႉသုမ်းၶဝ်ႈၼႃးမႃး လၢႆပွၵ်ႈလၢႆၵမ်း။ ယၢမ်းလဵဝ် ၶၼ်ၶဝ်ႈတူၵ်းႁႅင်းလႄႈ မီးလွင်ႈလူႉသုမ်းထႅင်ႈတင်းၼမ်။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းလႄႈပၼ်ၵႂႃႇၶႃႈဢေႃႈ။ ၼႂ်းၸႄႈဝဵင်းၾၢႆၶုၼ်ၼႆႉ ပၢင်တိုၵ်းသိုပ်ႇပဵၼ်ၶိုၼ်းထႅင်ႈလႄႈ ၵူၼ်းမိူင်းၼပ်ႉႁဵင်လႆႈပၢႆႈၽေးသိုၵ်း။ ယၢမ်းလဵဝ် ထူပ်းတၢင်းယၢပ်ႇ ၶဝ်ႈၼမ်ႉတၢင်းၵိၼ် ၸိူဝ်းၼႆႉၼႆၶႃႈ။ ၸွမ်းမူႇဝၢၼ်ႈ ဢၼ်မီးၾၢႆတူၵ်း ၼႂ်းၸႄႈဝဵင်းၾၢႆၶုၼ်ၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းယၢင်းလႅင် မိူဝ်ႈဝၼ်းထီႉ 14 လိူၼ်ဢွၵ်ႇထူဝ်ႇပႃႇ ပီ 2025 တေႃႇထိုင်ယၢမ်းလဵဝ် တင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇၼႆၶႃႈ။ ၵေႃႈဝႃႈ မိူဝ်ႈဝႃးၼၼ်ႉ မၼ်းပဵၼ်မီးၾၢႆတူၵ်းၼွင်ၼႆႉၶႃႈၼေႃႈ၊ တီႈဝဵင်းၾၢႆၶုၼ် ၾၢႆတူၵ်းၼွင်။ ပူၼ်ႉမႃးသွင်သၢမ်ဝၼ်းၼႆႉ သဵင်မၢၵ်ႇၼႆႉ ဢၼ်ပဵၼ်မၢၵ်ႇလူင်ၼႆႉ ၵေႃႈလႆႈငိၼ်းဢေႃႈ။ ပေႃးဝႃႈ ဢမ်ႇႁူႉ မၼ်းၵႂႃႇတူၵ်းတၢင်းလႂ်ၼႆႉၶႃႈၼေႃႈ။ ၾၢႆတူၵ်းၼွင်ၼႆႉ တေမီး PDF KNDF ၶဝ်ၼႆႉဢေႃႈ။ မၢၼ်ႈၵေႃႈ တေမီးၶႃႈ။ မၢၼ်ႈၼႆႉ တင်း PNO မိူၼ်ၸိူင်ႉမၢၼ်ႈၼႆႉ ၶဝ်ၵုမ်းထိင်းၼွင်ဝဵင်း ဢႅဝ်ႇ ၵေႃႈ လုၵ်ႉၶိုၼ်ႈၼွင်ဝဵင်းၵေႃႈၼၼ်ႉ ၶဝ်သိုပ်ႇဢွၵ်ႇၼႆႉ ၶဝ်ၵေႃႈ တီႈဝၢၼ်ႈဝေႃႉယၢၼ်ႇၼႆႉ မီးႁူဝ်ၵူၼ်းမွၵ်ႈ 1600။ ယွၼ်ႉပၢင်တိုၵ်းပွၵ်ႈၼႆႉသေ ၵူၼ်းဝၢၼ်ႈၶဝ် လႆႈဢွၼ်ပၢႆႈၽေး ယူႇဝႆႉၸွမ်းထိူၼ်ႇၸွမ်းလွႆ ၵမ်ႈၽွင်ႈပၢႆႈၵႂႃႇတၢင်းဝဵင်းပၢင်လွင်း၊ မၢင်ၸိူဝ်းသမ်ႉ ပၢႆႈႁွတ်ႈထိုင်မိူင်းယၢင်းလႅင်ၸိူဝ်းၼႆႉ။ ဢေႃႈ ငဝ်းလၢႆးတႄႉၵေႃႈ မၼ်းတေပဵၼ်ငဝ်းမိူင်းၾၢႆၶုၼ် မၼ်းတေပဵၼ်ၾၢႆတူၵ်းၼမ်ႉၶဝ် မိူဝ်ႈလဵဝ်ၶႃႈၼႃႇ။ ငဝ်းလၢႆးမၼ်းၵေႃႈ မၼ်းတေသုၵ်ႉသၵ်ႉဝႆႉႁေ ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈပႆၵေႃႈ သွပ်ႇသႅပ်ႇတီႈၼႂ်းမိူင်း ၼႂ်းဝဵင်းတီႇမေႃႇသူဝ်ႇ ၼႂ်းလႅၼ်လိၼ်မိူင်းယၢင်းလႅင်ၼၼ်ႉၶဝ် မိူဝ်ႈလဵဝ်တႄႉၶႃႈၼႃႇ။ ၵမ်ႈၽွင်ႈၵေႃႈ လႆႈပႆၵႂႃႇၽၢႆႇဝဵင်းပၢင်လွင်း ၸိူင်ႉၼႆၵေႃႈမီး မၼ်းပႆငၢႆႈၽႂ်လႂ်ၵေႃႈ လႆႈပႆၵႂႃႇၸိူင်ႉၼၼ်ၶႃႈၼႃႇၼေႃႈ။ ၵူၼ်းဝၢၼ်ႈဢၼ်လႆႈပၢႆႈၽေးသိုၵ်းၸိူဝ်းၼႆႉ တေႃႇထိုင်ယၢမ်းလဵဝ် တိုၵ်ႉထူပ်းတၢင်းယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉယူႇၼႆၶႃႈ။ လွင်ႈယၢပ်ႇၽိုတ်ႇတႄႉ ၼႆဝႃႈ မီးၼမ်ၶႃႈ။ မိူၼ်ၸိူင်ႉဝႃႈ ဢၼ်ၵိၼ်ဢၼ်ယမ်ႉၼႆႉ မၼ်းပဵၼ်လိူဝ်ၶႃႈ။ ၵၢၼ်ၵူၼ်းၼႆႉ ပေႃးပၢႆႈၽေးၼႃႇ တၢင်းသိုဝ်ႉတၢင်းၶၢႆၵေႃႈ မၼ်းဢမ်ႇမီးၼႃႇ။ ဢၼ်ၼႆႉ တူဝ်ၵေႃႈယၢပ်ႇ ၸဝ်ႈၵေႃႈလႆႈယၢပ်ႇတႄႉတႄႉဢေႃႈ။ တေၵႂႃႇတေပၢႆၵေႃႈ မၼ်းဢမ်ႇၸၢင်ႈၵႂႃႇ ၼႆၶႃႈၼႃႇ။ ယူႇတီႈၵႃႈၸိူဝ်းၸိူဝ်းမႃး မၢၵ်ႇလူင်ၼႆႉ မၼ်းၵေႃႈဢမ်ႇလႆႈၵူဝ်ႁေ ၵိၼ်ဢၼ်ယမ်ႉၵေႃႈလႆႈၵူဝ်ႁေ လႄႈၵေႃႈ ဢမ်ႇသိုဝ်ႉၶၢႆၵေႃႈ မၼ်းပဵၼ်ၵၢၼ်တၢင်းလႂ်လွင်ႈၼၼ်ႉၶႃႈၼေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 13 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵေႃႈ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ဢဝ်ၾႆးၽဝ်ႁိူၼ်းယေးၵူၼ်းဝၢၼ်ႈ တီႈဝၢၼ်ႈဝေႃႉယၢၼ်ႇလႄႈ ၾႆးမႆႈႁိူၼ်းယေးၵူၼ်းဝၢၼ်ႈ လူႉသုမ်းဢမ်ႇယွမ်း 30 လင်ယဝ်ႉပွၵ်ႈၼိုင်ႈ။ သိုၵ်းမၢၼ်ႈလႄႈ ၾၢႆႇပလိၵ်ႈ ၼႂ်းဝဵင်းမူႇၸေႊ ပွႆႇပၼ်ၵူၼ်းႁဵတ်းၵၢၼ် လွၵ်ႇလႅၼ်ငိုၼ်းၸႃးၽႅၼ်ႉ ဢၼ်တီႉၺွပ်းဝႆႉ ၶၢဝ်းတၢင်းပီပၢႆ။ ဢၼ်ပွႆႇဢွၵ်ႇမႃးၼႆႉ မီးၵူၼ်းဢမ်ႇယွမ်း 600 ၵေႃႉၼႆၶႃႈ။ ၼိုင်ႈၸုပ်ႈၼႆႉ ႁၼ်ၶဝ်ပွႆႇ 30-40 ၸိူင်ႉၼႆၶႃႈဢေႃႈ။ လုၵ်ႉတီႈႁူင်းပလိၵ်ႈၼၼ်ႉသေၵေႃႈ ပႆဢွၵ်ႇမႃးတီႈသဵၼ်ႈတၢင်းၵမ်ႉၵေႃႇၼၼ်ႉၶႃႈၼႃႇ။ ၶႅပ်းတိၼ်ၵေႃႈ ၶဝ်ဢမ်ႇလႆႈတိုဝ်းၶႃႈ။ ၵူၼ်းဢၼ်ပွႆႇဢွၵ်ႇမႃးၼၼ်ႉ တင်းမူတ်းတေမီး 600 ပၢႆ ၸိူင်ႉၼၼ်ဢေႃႈ။ ယွၼ်ႉဝႃႈၾူၼ်တူၵ်းလႄႈ ၶဝ်ပွႆႇပၼ်ၼိုင်ႈၵမ်းၼိုင်ႈဢိတ်းႁဵတ်းၼႆၵူၺ်းၶႃႈ။ မၢင်ၸုပ်ႈၵေႃႈ 40 မၢင်ၸုပ်ႈၵေႃႈ 50 ႁဵတ်းၼႆဢေႃႈ။ ၵူၼ်းဢၼ်ပွႆႇပၼ်ၼၼ်ႉ ပဵၼ်ၵူၼ်းမိူင်းမၢၼ်ႈတင်းမူတ်းၵူၺ်းၶႃႈၼႃႇ။ ၶႄႇၼႆႉၵေႃႈ ပဵၼ်ၶႄႇဢၼ်ယိပ်းမၢၵ်ႇပုင်ႇတိၼ်ႇမိူင်းမၢၼ်ႈၵူၺ်း ဢၼ်မႃးႁဵတ်းၵၢၼ်ၼႂ်းမိူင်းၼၼ်ႉၶႃႈၼႃႇၼေႃႈ။ ၸဝ်ႈၶိူဝ်းၼႆႉၵေႃႈ ပဵၼ်ၵူၼ်းပတ်းယူးၼႄႇ ႁူမ်ႇၼူမ်ၼႄႇ ႁုင်ၶဝ်ႈၽၵ်းၼႄႇ ၸိူဝ်းၼႆႉၵူၺ်းဢေႃႈ။ ဢၼ်သိုၵ်းမၢၼ်ႈလႄႈ ၾၢႆႇပလိၵ်ႈၶဝ် ပွႆႇပၼ်ၵူၼ်းႁဵတ်းၵၢၼ် လွၵ်ႇလႅၼ်ငိုၼ်းၸႃးၽႅၼ်ႉၼႆႉ ပဵၼ်ၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ ပီ 2025။ ၵူၼ်းဢၼ်ပွႆႇပၼ်ၶိုၼ်းၼႆႉ ၵမ်ႈၽွင်ႈ ထုၵ်ႇတီႉၺွပ်းဝႆႉ ၶၢဝ်းတၢင်းပီပၢႆ၊ မၢင်ၸိူဝ်းၵေႃႈ ထုၵ်ႇတီႉၺွပ်းဝႆႉ မွၵ်ႈ 8 လိူၼ်ပၢႆၼႆၶႃႈ။ မိူဝ်ႈၵၢင်ပီ 2024 ၼၼ်ႉ ယွၼ်ႉလူင်ပွင်ၸိုင်ႈမိူင်းၶႄႇ မိပ်ႇဢီးလႄႈ သိုၵ်းမၢၼ်ႈတင်းၾၢႆႇပလိၵ်ႈၶဝ် လူင်းပိုၼ်ႉတီႈ ၼႂ်းၸႄႈဝဵင်းမူႇၸေႊယဝ်ႉ ၶူၼ်ႉသွၵ်ႈတဝ်တီႉၺွပ်း ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႇလၢႆး ၸုမ်းၸႃးၽႅၼ်ႉၸိူဝ်းၼႆႉတင်းၼမ်။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ၸုမ်းၸႃးၽႅၼ်ႉၸိူဝ်းၼႆႉ ဢမ်ႇပႆႇမူတ်းသဵင်ႈႁၢႆလၢႆၵူၺ်းဢမ်ႇၵႃး တိုၵ်ႉသိုပ်ႇႁဵတ်းၵၢၼ်မိူၼ်ၵဝ်ႇဝႆႉယူႇၼႆ ၵူၼ်းမိူင်းၼႂ်းဝဵင်းမူႇၸေႊ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ဝဵင်းမူႇၸေႊၼႆႉ ပဵၼ်ပိုၼ်ႉတီႈဢၼ်သိုၵ်းမၢၼ်ႈၵုမ်းၵမ် မီးၸုမ်းႁဵတ်းၵၢၼ်ၸႃးၽႅၼ်ႉ လိူင်ႇၼမ်ဝဵင်းၼိုင်ႈသေ ၾၢႆႇၸုမ်းပျီႇတူႉၸိတ်ႉၶဝ်သမ်ႉ ဢဝ်ပၼ်လွင်ႈႁူမ်ႇလူမ်ႈ ႁႄႉၵင်ႈဝႆႉပၼ် တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ သိုၵ်းမၢၼ်ႈပိုတ်ႇၼႃႈသိုၵ်းယိုဝ်းၸူး ၼႂ်းၼႃႈတီႈၸုမ်းသိုၵ်းတဢၢင်း TNLA ၵုမ်းၵမ်ယဝ်ႉ ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၼႂ်းဝဵင်းၼမ်ႉတူႈလႄႈဝဵင်းၼမ်ႉသၼ်ႇ ႁဵတ်းႁႂ်ႈၵူၼ်းမိူင်းလူႉတၢႆသၢမ်ၵေႃႉၼႆၶႃႈ။ သိုၵ်းမၢၼ်ႈယိုဝ်းသႂ်ႇ ၼႂ်းပိုၼ်ႉတီႈၸုမ်းသိုၵ်းတဢၢင်းၵုမ်းၵမ်ယဝ်ႉ ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ ၼိူဝ်ဝဵင်းၼမ်ႉတူႈလႄႈ ၼႂ်းၸႄႈဝဵင်းၼမ်ႉသၼ်ႇ မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆသၢမ်ၵေႃႉၵူၺ်းဢမ်ႇၵႃး ၵူၼ်းမၢတ်ႇၸဵပ်းၸိူဝ်းၼႆႉၵေႃႈ မီးဢမ်ႇယွမ်းသၢမ်ၵေႃႉမိူၼ်ၵၼ်။ ယွၼ်ႉသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇလႄႈ ၵူၼ်းဝၢၼ်ႈႁူဝ်မိူင်း ၼႂ်းၸႄႈဝဵင်းၼမ်ႉသၼ်ႇ မီးလွင်ႈလူႉတၢႆ တႃႇၵေႃႉၼိုင်ႈပဵၼ်ၵူၼ်းၸၢႆး ထႅင်ႈသွင်ၵေႃႉတႄႉပဵၼ်ၼၢင်းယိင်းၼႆ ၵူၼ်းမိူင်းပိုၼ်ႉတီႈလၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵေႃႈ တီႈႁူင်းႁဵၼ်းၸၼ်ႉသုင်မၢႆ 1 ဝဵင်းၼမ်ႉတူႈၼႆႉ ၺႃးသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇထႅင်ႈလႄႈ တီႈၼႆႈၵေႃႈ မီးၵူၼ်းမၢတ်ႇၸဵပ်းဢမ်ႇယွမ်းသၢမ်ၵေႃႉ။ သိုၵ်းမၢၼ်ႈၼႆႉ မိူဝ်ႈဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ ၸတ်းႁဵတ်းပၢင်ၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ၶွပ်ႈၶူပ်ႇတဵမ် 10 ပီ တီႈဝဵင်းၼေႇပျီႇတေႃႇ။ ဝၢႆးၼၼ်ႉ သိုၵ်းမၢၼ်ႈၸတ်းႁဵတ်းပၢင်ဢုပ်ႇၵုမ် ဢၼ်မီးၸိုဝ်ႈဝႃႈ ၵၢၼ်ၵေႃႇသၢင်ႈမိူင်းႁူမ်ႈတုမ်ၵတ်းယဵၼ်မိူဝ်းၼႃႈၼႆသေ ၽွင်းတိုၵ်ႉၸတ်းပၢင်ဢုပ်ႇၵုမ်ယူႇၼၼ်ႉ သိုၵ်းမၢၼ်ႈသမ်ႉၸႂ်ႉႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇ ၸွမ်းပိုၼ်ႉတီႈဢၼ်လႆႈတူၵ်းသုမ်း ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ ဢမ်ႇထၢတ်ႇဢမ်ႇဝႆႉ တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်လႆႈပဵၼ်ၸိူင်ႉၼႆၵေႃႈ ယွၼ်ႉဝႃႈ ဝၼ်းထီႉ 28 လိူၼ်ဢွၵ်ႇထူဝ်ႇပႃႇ ပီ 2025 ဢၼ်တေမႃးထိုင်ၼႆႉ သိုၵ်းမၢၼ်ႈဢၼ်ၶဝ်ၸတ်းပၢင်လိူၵ်ႈတင်ႈ ၼႂ်းပိုၼ်ႉတီႈဢၼ်လႆႈတူၵ်းသုမ်းဝႆႉၸိူဝ်းၼၼ်ႉလႄႈ ၸင်ႇထႅမ်ႁႅင်းသိုၵ်း တိုၵ်းတေႃးပိုတ်းယိုဝ်းၵူႈမိုဝ်ႉၵူႈဝၼ်းၼႆ ၽူႈလူင်ႉလႅၼ်ႇၵၢၼ်မိူင်းၶဝ်လၢတ်ႈၼႄဝႆႉၶႃႈဢေႃႈ။ ၼႂ်းလိူၼ်ၸူႇလၢႆႇ ပီ 2025 ၼႆႉ သိုၵ်းမၢၼ်ႈတိုၵ်းဢဝ်လႆႈၶိုၼ်းဝဵင်းၼွင်ၶဵဝ်သေ ထိုင်မႃးၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉသမ်ႉ တိုၵ်းသိမ်းလႆႈဝဵင်းၵျွၵ်ႉမႄးတင်းဝဵင်းသီႇပေႃႉထႅင်ႈ။ ယၢမ်းလဵဝ် ဝဵင်းဢၼ်ၵိုတ်းတိုၵ်းဝႆႉၸိူဝ်းၼၼ်ႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇလူင်သေ ပၼ်ႁႅင်းႁိပ်ႇမိပ်ႇငႅၼ်းမႃးၵူႈဝၼ်းၼႆ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈပၢင်တိုၵ်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၸွမ်းသဵၼ်ႈတၢင်းလူင်ဝဵင်းမိူင်းပွၼ်ၼႆႉ ယၢမ်းလဵဝ် သိုၵ်းမၢၼ်ႈၵူတ်ႇထတ်းႁႄႉႁၢမ်ႈ ဢမ်ႇပၼ်တေႃႉတၢင်ႇၶူဝ်းၵုၼ်ႇမိူင်းၶႄႇမိူင်းထႆးယဝ်ႉၼႆၶႃႈ။ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉမႃး တီႈဝဵင်းမိူင်းပွၼ်ၼႆႉ သိုၵ်းမၢၼ်ႈၵူတ်ႇထတ်းၶူဝ်းၵုၼ်ႇမိူင်းၶႄႇမိူင်းထႆး သင်ထူပ်းႁၼ်ၸိုင် ဢမ်ႇပၼ်လတ်းၽၢၼ်ႇၶၢမ်ႈၵဵတ်ႉလၢၼ်ႇယဝ်ႉၼႆၶႃႈ။ ဢၼ်ၶဝ်ၸတ်းၵူတ်ႇၼႆႉ မၼ်းတေပဵၼ်ၵုၼ်ႇမိူင်းၶႄႇမိူင်းထႆးၼႆၶႃႈၼႃႇ။ မိူင်းပၢၼ်ႇ လဵၵ်ႉၶႄႇလဵၵ်ႉထႆးၼႆႉ ၶဝ်တေဢမ်ႇပၼ်ၶၢမ်ႈမႃးတီႈမိူင်းပွၼ်ၼႆႉၶႃႈၼႃႇ။ ပဵၼ်ၶူဝ်းၸဵမ်ဢႅမ်ႇၵူႈမဵဝ်းၶႃႈ။ ဢၼ်တူဝ်ၶႃႈတႄႉၵေႃႈ မၼ်းတေပဵၼ်ၶူဝ်းဢၼ်မႃးၼႂ်းမိူင်းၶႄႇ ဢၼ်ပဵၼ်သိုဝ်ႉၶူဝ်း ၶူဝ်းပႃႇတၢင်းသိုၵ်းၶႄႇၼၼ်ႉၼႃႇ ၼၼ်ႉလႄႈ တေလႆႈပႆတူၺ်းၼႂ်းၵႂႃႇၼၼ်ႉၼႃႇ။ ယၢမ်းၼႆႉၵေႃႈ ၶဝ်ဢမ်ႇပၼ်ပူၼ်ႉၼႆၵေႃႈ လႆႈမႃးၶျႃႉတီႈၼႂ်းမိူင်းပွၼ်ၼၼ်ႉၼႃႇ။ လိူဝ်ၼၼ်ႉ ၶူဝ်းၵုၼ်ႇမိူင်းၶႄႇမိူင်းထႆး ဢၼ်ပၼ်တေႃႉတၢင်ႇဝႆႉၸိူဝ်းၼၼ်ႉၵေႃႈ သင်ဢမ်ႇမီးဝႂ်ၸႂ်ႉၵႃႈၶွၼ်ႇတီႈသိုၵ်းမၢၼ်ႈၸိုင် ဢမ်ႇၸၢင်ႈလတ်းၶၢမ်ႈၵဵတ်ႉလၢၼ်ႇလႆႈမိူၼ်ၵၼ်။ မိူင်းပွၼ်ၼၼ်ႉလႄႈ လၢတ်ႈမၼ်းၸင်ႇၵႂႃႇ ပေႃးဝႃႈၶူဝ်းမိူင်းၶႄႇလႄႈ ၶွင်ပၼ်ႁႄႉလူင် မၼ်းမီးၸူႇတီႈၼၼ်ႉၼႃႇၼေႃႈ။ ပေႃးဝႃႈၶႂ်ႈၶႂ်ႈလူင်း မီးၶွၼ်ႇမၼ်းၶႃႈၼႃႇ။ ဢေႃႈၶႃႈ တႄႇပေႃးဝႃႈႁဝ်းတေတၢင်ႇ ပေႃးၸိူင်ႉမၢၵ်ႇမႆႉမၢၵ်ႇတွၵ်ႇ သင်ၸိူဝ်းၼႆႉ ႁဝ်းလူဝ်ႇတင်းမိူင်းၶႄႇဢဝ်မႃးလႄႈ ပေႃးႁဝ်းၸၢင်ႈပၼ်ၶဝ်ၶွၼ်ႇၼႃႇ ႁဝ်းၸၢင်ႈၶၢႆလႄႈ ပေႃးဝႃႈၶူဝ်းမိူင်းၶႄႇၼႆႉ ၶဝ်ဢဝ်သိမ်းဝႆႉ ၶဝ်ဢဝ်သိမ်းပႅတ်ႈမူတ်းမူတ်းၼႃႇ။ ပေႃးဝႃႈၶဝ်သိမ်းၵေႃႈ ၶိုၼ်းဢဝ်တၢင်ႇမိူဝ်းၶိုၼ်းၼႃႇ။ ဢေႃႈၶႃႈ ဢေႃႈၶႃႈ မၼ်းယၢပ်ႇဝႆႉယၢပ်ႇဢိတ်းၼိုင်ႈ မိူဝ်ႈလဵဝ် ၶူဝ်းၵေႃႈဢမ်ႇလႆႈတၢင်ႇၼႆၼေႃႈ။ မိူၼ်ၼၼ်ၼင်ႇၵဝ်ႇ ၶူဝ်းၵုၼ်ႇမၢၵ်ႇဝၢၵ်ႈတၢင်းၵိၼ် ဢၼ်တေႃႉတၢင်ႇမႃးတၢင်းလႅၼ်လိၼ်မိူင်းၶႄႇၸိူဝ်းၼၼ်ႉၵေႃႈ တေလႆႈသႂ်ႇၶွၼ်ႇဝႆႉမိူၼ်ၵၼ်။ သင်သိုၵ်းမၢၼ်ႈၵူတ်ႇထတ်းၸွမ်းၵဵတ်ႉလၢၼ်ႇယဝ်ႉ ဢမ်ႇၼႄလႆႈဝႂ်သႂ်ႇၶွၼ်ႇၼႆၸိုင် ယင်းၺႃးႁႄႉႁၢမ်ႈ ဢမ်ႇပၼ်လတ်းၶၢမ်ႈၵူၺ်းဢမ်ႇၵႃး တေလႆႈၶိုၼ်းဝႆႉသႂ်ႇပွၵ်ႈၶိုၼ်းတၢင်းၵဝ်ႇလူးၵွၼ်ႇ။ တႄႇဢဝ်မိူဝ်ႈၵၢင်လိူၼ်ဢေႃးၵၢတ်ႉ ပီ 2025 ၼႆႉမႃး ၶူဝ်းၵုၼ်ႇၶဝ်ႈၼမ်ႉတၢင်းၵိၼ် ပႃးၸဵမ်ၶိူင်ႈၾႆးၾႃႉ ဢၼ်လုၵ်ႉၼွၵ်ႈမိူင်းၶဝ်ႈမႃးတႃႇ 35 မဵဝ်းၼႆႉ ႁွင်ႈၵၢၼ်ၾၢႆႇၵုမ်းၵမ်ၵၢၼ်ငိုၼ်းၼွၵ်ႈမိူင်း ဢၼ်ယူႇတႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇႁႄႉႁၢမ်ႈ ဢမ်ႇပၼ်တေႃႉတၢင်ႇၶဝ်ႈမႃးၸွမ်းလႅၼ်လိၼ်ယဝ်ႉလႄႈ ႁဵတ်းႁႂ်ႈၶူဝ်းၵုၼ်ႇၸိူဝ်းၼႆႉ ပုင်ႈၶိုၼ်ႈမႃးႁႅင်းၼႆ ၵူၼ်းၵႃႉၵုၼ်ႇၼႂ်းမိူင်းတႆး လၢတ်ႈၼႄဝႆႉၶႃႈဢေႃႈ။ ၼႂ်းထုင်ႉပူင်းၼႆႉ ၸဝ်ႈၼႃးၶဝ် လူႉသုမ်းၶဝ်ႈၼႃးမႃး လၢႆပွၵ်ႈလၢႆၵမ်း။ ယၢမ်းလဵဝ် ၶၼ်ၶဝ်ႈသၢၼ်တူၵ်းႁႅင်းလႄႈ မီးလွင်ႈလူႉသုမ်းထႅင်ႈတင်းၼမ်ၼႆၶႃႈ။ ယၢမ်းလဵဝ် ၼႂ်းထုင်ႉပူင်းၼႆႉ ထိုင်ၶၢဝ်းၸဝ်ႈၼႃးၵဵပ်းဢဝ်ၶဝ်ႈသေၵႃႉၶၢႆ ၵူၺ်းၵႃႈ ၶၼ်ၶဝ်ႈသမ်ႉတူၵ်းႁႅင်း လိူဝ်ၼၼ်ႉ ယင်းဢမ်ႇၶၢႆလီမိူၼ်ၵူႈပွၵ်ႈ။ တေႃႇထိုင်လဵဝ်တႄႉ ၼႂ်းၵႃႉၵႃႉၶႆႈ ပီၵႆႇၼေႃႈ ၶႆႈၶၢႆလီၵႂႃႇၼႃႇ တႄႉဝႃႈ ပီၵႆႇၼေႃႈ ပူင်းၼႆႉ မၼ်းလႆႈဢီႈလူး။ ဢေႃႈ ဢၼ်တီႈဝၢၼ်ႈႁဝ်းၼႆႉ တေၶၢႆယူႇ တေဝႃႈ ၶႂ်ႈလႆႈၶၢႆပေႃးၼၼ်ႉၼႃႇၼေႃႈ။ တီႈဝၢၼ်ႈပိူၼ်ႈၵေႃႈ မၢင်ၵေႃႉဝႃႈ ၸဝ်ႈပိူၼ်ႈမႃးသိုဝ်ႉၵေႃႈ ပိူၼ်ႈ လႆႈ ပိူၼ်ႈမႃးဢဝ်ၼႆဝႃႈ ဢၼ်ၶၢႆလႆႈၵေႃႈ မီးတင်းၼမ်ၵေႃႈၶႃႈ ပိူၼ်ႈဢၼ်ႁၢင်ႈလီၸိူင်ႉၼၼ်။ ဢေႃႈ မၼ်းမီးပွႆးၸႃး မၼ်းမႃးပၢင်ႇၵႂႃႇႁေၵေႃႈ လူင်းၼိူဝ်ၼွင်ၼႆၶႃႈ ဢၼ်တၢင်းၽႆး တၢင်းၼွင်ဝၢၼ်ႈ ဝၢၼ်ႈဝဵင်းၶဝ် ၸိူဝ်းၼၼ်ႉၼႃႇ သိုဝ်ႉလႆႈသိုဝ်ႉၶဝ် ပေႃးၽိုၼ်ၼမ် ဢူဝ်ႈ ဝႆႉၼႆၼႃႇ ၵူႈၼမ်ႉၶိုၼ်ႈ မိူၼ်ၸိူင်ႉဝႃႈ ၼမ်ႉၶိုၼ်ႈ ၶမ်ႈပူၼ်ႉၼႆႉ ၶဝ်လႆႈလုၵ်ႉသႆႉဝႆႉ ပိူၵ်ႇမၼ်းၵေႃႈ ဢမ်ႇထုၵ်ႇလႆႈလုၵ်ႉသႆႉၵၢင်ၶိုၼ်းႁေ လႆႈတေႃႇပႆထႅင်ႈ။ ယၢမ်းလဵဝ် ၶၢၼ်ၶဝ်ႈၼႂ်းထုင်ႉပူင်းၼႆႉ ၼမ်ႉၼၵ်း 1 ၸွႆႉ ၶၢႆလႆႈ 1600 ၵူၺ်းလႄႈ ၸဝ်ႈၼႃးၶဝ် ဢမ်ႇလႆႈၶိုၼ်းတိုၼ်းလၢင်း။ သင်ဝႃႈ ၶဝ်ႈသၢၼ် 1 ၸွႆႉၼႆႉ ၶၢႆလႆႈ 2500 လိူဝ်လိူဝ်ၸင်ႇ တွၼ်ႈတႃႇၸဝ်ႈၼႃးၶဝ် တေလႆႈၶိုၼ်းတိုၼ်းလၢင်း ဢၼ်လႆႈလူင်းတိုၼ်းဝႆႉ။ ၸဝ်ႈၼႃးၼႂ်းထုင်ႉပူင်းၼႆႉ လႆႈထူပ်းၽေးသၽႃႇဝၼမ်ႉထူမ်ႈတူင်ႈၼႃး 3 ပီထပ်းၵၼ်ယဝ်ႉ။ ယွၼ်ႉၼၼ် တႃႇတေၽုၵ်ႇသွမ်ႈထႅင်ႈပီၼႃႈၵေႃႈ တိုၵ်ႉမီးလွင်ႈမႆႈၸႂ်ၵႂၢင်ၸႂ်ဝႆႉတင်းၼမ်ၼႆၶႃႈ။ ပီၼႃႈမႃး တေႁဵတ်းၵေႃႈ ဢမ်ႇႁူႉ ဢလၢင်းယၢပ်ႇၼၼ်ႉၼႃႇၼေႃႈ။ 3 ပီထပ်းၵၼ်ႁေၵေႃႈ ပီဢွၼ်ၼၼ်ႉၵေႃႈ တိုဝ်ႉပႃးၸုပ်ႈလႃႈ ပီၵၢႆၵေႃႈ ဢမ်ႇလႆႈဢိတ်း ပီၼႆႉၵေႃႈ ဢၼ်တၢင်းၽႆးပၢင်လူၼ်ႉၼၼ်ႉၼၼ်ႉ ၶဝ်တိုဝ်ႉပႃးၸုပ်ႈလႃႈၼၼ်ႉၼႃႇၼေႃႈ။ ႁေ ၶွပ်ႈၼႃႇၼႆႉ တေၵမ်ႈၽွင်ႈၸူးၵူၼ်းလူင်ၼႆဝႃႈ တေႁဵတ်းၵေႃႈ တေလႆႈပွႆႇႁၢမ်းၵမ်ႈၽွင်ႈဢႃႇယူႇၼႆဝႃႈ ဢၼ်ႁဵတ်းၵေႃႈ ၼမ်ႉထူမ်ႈတိၵ်းတိၵ်း မူႇပႃး ဢၼ်တီႈပၢင်လူၼ်ႉမႃး ဢုပ်ႇတေႃႇၶႃႈၸိူဝ်းၼၼ်ႉ။ ၵူႈပွၵ်ႈၼႆႉ ပေႃးဝႃႈတီႈၼႃးၼမ်ၼႃႇ ၶဝ်ၸဝ်ႈၼႃးလူင်ၼႆႉ ပေႃးႁဵတ်းၼႃးၼမ်တႄႉၵေႃႈ လႆႈၵိၼ်လႆႈယူႇလီၼႆၼၼ်ႉၼေႃႈ။ မိူဝ်ႈလဵဝ်ၼႆႉ ၶဝ်ႁဵတ်းၼႃးၼမ်ၵေႃႈ ၶႂ်ႈဝႃႈ ထုၵ်ႇတီႈထုၵ်ႇၶွၼ်ႇတႃမေႃႈ။ ထုင်ႉပူင်းၼႆႉ ၶဝ်ႈပႃးဝႆႉ ၼႂ်းၸႄႈဝဵင်းတူၼ်ႈတီး၊ ၸႄႈဝဵင်းႁူဝ်ပူင်းလႄႈ ၸႄႈဝဵင်းသီႇသႅင်ႇ ပဵၼ်ပိုၼ်ႉတီႈဢၼ်ၽုၵ်ႇသွမ်ႈၶဝ်ႈၼႃးပဵၼ်ပိူင်လူင်ယဝ်ႉ မီးၶဝ်ႈၼွင်မွၼ် ဢၼ်ၸိုဝ်ႈလိုဝ်းဝႆႉၼႂ်းမိူင်းတႆးဢၼ်ၼိုင်ႈ။ ၵူၺ်းၵႃႈ ယၢမ်းလဵဝ်တႄႉ ယွၼ်ႉတူင်ႈၼႃးလူႉသုမ်းၼမ် ၶၼ်ၶဝ်ႈတူၵ်းႁႅင်းလႄႈ တုမ်ႉတိူဝ်ႉၵၢၼ်ပၢႆးမၢၵ်ႈမီးၵူၼ်းမိူင်းပိုၼ်ႉတီႈတႄႉတႄႉ။ တုမ်ႉယွၼ်ႉၵူႈ တိုၵ်ႉၵူၼ်းဢၼ်ဢဝ်တႃႇတေႁဵတ်းထႅင်ႈ ဢလၢင်းတႃႇတၢင်းၼႃႈ ပၢႆးမၢၵ်ႈမီး ၵေႃႈဢမ်ႇၶိုတ်းပိူၼ်ႈဢၼ်ၼၼ်ႉၼႃႇၼေႃႈ။ တႃႇတေႁဵတ်းထႅင်ႈတၢင်းၼႃႈၵေႃႈ ဢလၢင်းပႆႇမီးၼႆၵေႃႈ တိုၵ်ႉဝူၼ်ႉၵႂႃႇ တေၵႂႃႇႁႃၵိၼ်မိူင်းပိူၼ်ႈၵေႃႈ ၵမ်ႈၽွင်ႈၵေႃႈ ဢထၢၵ်ႈယႃႉၼႆၵေႃႈ တၢင်းၵႂႃႇၼႆ တႃႇလႆႈႁဵတ်းႁႂ်ႈဢဝ်တူဝ်လွတ်ႈ ႁႂ်ႈလႆႈၵုမ်ႇၵိၼ်ပီႈလႂ်ပီႈၼၼ်ႉႁေ ဢၼ်ၵိၼ်ၵေႃႈ ယၢပ်ႇၸႂ်ၼၼ်ႉၼႃႇၼေႃႈ ဢၼ်ယူႇၵျွင်းၵေႃႈလႆႈ ယၢပ်ႇၸႂ် တႃႇပၼ်လုၵ်ႈဢွၼ်ႇၵေႃႈ ဢမ်ႇလႆႈပၼ်ၵုမ်ႇၶူၼ်းၶူၼ်းၼၼ်ႉၼႃႇၼေႃႈ။ ပူၼ်ႉမႃးမိူဝ်ႈလိူၼ်ၸူႇလၢႆႇ ပီ 2025 ၼႆႉ ယွၼ်ႉလူမ်းလႅင်ႉၾူၼ်လူင်သေ ၼမ်ႉထူမ်ႈတူင်ႈၼႃးၼႂ်းထုင်ႉပူင်း လူႉသုမ်းဢမ်ႇယွမ်း 3000 ဢေႇၶိူဝ်ႇ။ မိူဝ်ႈပီ 2024 ၽွင်းၶၢဝ်းၾူၼ်ၼၼ်ႉၵေႃႈ ၾူၼ်တူၵ်းႁႃယႂ်ႇ ၼမ်ႉလုပ်ႇၼွင်းထူမ်ႈတူင်ႈၼႃးဢမ်ႇယွမ်း 7000 ဢေႇၶိူဝ်ႇယဝ်ႉပွၵ်ႈၼိုင်ႈ။ ယွၼ်ႉၼၼ် ၼင်ႇႁိုဝ်ၵၢၼ်ၵႂႃႇမႃးၵႃႉၶၢႆ ပေႃးတေငၢႆႈလူမ် ၼင်ႇႁိုဝ်ၼမ်ႉတေဢမ်ႇထူမ်ႈတူင်ႈၼႃးၵူၼ်းမိူင်းမိူၼ်ၵူႈပီၼၼ်ႉ ၾၢႆႇသိုၵ်းမၢၼ်ႈယိုတ်းမိူင်းလႄႈ ႁွင်ႈၵၢၼ်ၾၢႆႇၽုၵ်ႇသွမ်ႈ ၾၢႆႇလဵင်ႉသတ်း ပႃးၸဵမ်ႁွင်ႈၵၢၼ်ၾၢႆႇၼမ်ႉႁွင်ႈၼမ်ႉၵေးၸိူဝ်းၼႆႉ ထုၵ်ႇလီမႃးၸွႆႈၵႄႈလိတ်ႈပၼ်ႁႃဢၼ်ပဵၼ်ယူႇၸိူဝ်းၼႆႉ ႁႂ်ႈထိုင်တီႈထိုင်လႅၼ်ၼႆ ၸဝ်ႈၼႃးၶဝ်လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၶမ်ႈလႄႈၵၢင်ၼႂ်၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။